မႂ်ႇသုင်ဢူၺ်းၵေႃႉပီႈၼွင်ႉၶဝ်တင်းသဵင်ႈၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ မီးတိုဝ်ႉတၢင်းလီတႃႇပၢႆးမၢၵ်ႈမီးမႃးပၼ်တႃႇပီႈၼွင်ႉၶဝ်ၶႃႈဢေႃႈ။ သိုင်ၸိူဝ်ႉဝႃႈၸဝ်ႈၵဝ်ႇပဵၼ်ၵူၼ်းၼုမ်ႇ တဵင်ဢိမ်ႇဢိုဝ်ႇ မိူဝ်ႈၸၢၼ်ႈၸဵပ်းၸတ်းတီႈၽဝၸၢတ်ႈပၢၼ်ၸဝ်ႈၵဝ်ႇႁေ ႁႃတၢင်းဢွၵ်ႇပူၼ်ႉလူၼ်ႉလွႆးလွႆး ဢၼ်ပဵၼ်ၽဝပၢၼ်ၶီႈၶႃႈလုၵ်ႈၸၢင်ႈၼႆႉၼႆၸိုင်ၼႆႉ ဝၼ်းမိူဝ်ႈၼႆႉၼႆႉ မီးတိုဝ်ႉတၢင်းလီတႃႇပၢႆးမၢၵ်ႈမီး ပၢင်သွၼ်ပၢင်လဵပ်ႈႁဵၼ်းၶႃႈၼေႃႈ။ တိုဝ်ႉတၢင်းလီတႃႇပၢႆးမၢၵ်ႈမီးဢၼ်ၼႆႉ ၶဝ်ႈလဵပ်ႈႁဵၼ်းလူၺ်ႈၾရီး ဢမ်ႇလႆႈပၼ်ၵႃႈႁဵၼ်းႁႅမ်ၵႃး။ ယဝ်ႉၵေႃႈၶိုၼ်းၼႆႉ ယူႇတီႈၼႂ်းပၢင်သွၼ်ပၢင်လဵပ်ႈႁဵၼ်းၼႆႉၵေႃႈၼႆႉ တေပဵၼ်ႁူဝ်ၼႃႈလူင်တႆးၶဝ် ၵူႈၵေႃႉၵူႈၵေႃႉ မႃးသပ်းလႅင်းၵႂႃႇပီႈၼွင်ႉၶဝ်ၶႃႈဢေႃႈ။ ၵူၺ်းၵႃႈဝႃႈၼႆ ဝၼ်းမိူဝ်ႈၼႆႉ သိုင်ၸိူဝ်ႉဝႃႈၸဝ်ႈၵဝ်ႇ ႁမ်ႉၶိုၼ်းပဵၼ်ၵူၼ်းတႅၼ်းဝႃႈ ၵဝ်တႄႉၵဝ်ႁၢၼ်ႉၸႂ်ၸွမ်းၽဝၸၢတ်ႈပၢၼ်ၸဝ်ႈၵဝ်ႇ ဢမ်ႇၶႂ်ႈလႅၵ်ႈလၢႆႈဢီႈသင်ၼႆတႄႉၵေႃႈ ဢမ်ႇပဵၼ်သင်ၶႃႈ။ ဢမ်ႇၶဝ်ႈမႃးလဵပ်ႈႁဵၼ်းၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ယဝ်ႉၵေႃႈၼႆ တီႈၼႂ်းတွၼ်ႈၼႆႉၼႆ ပီႈၼွင်ႉၶဝ် ၶဝ်ႈမႃးလဵပ်ႈႁဵၼ်းလႆႈ လူၺ်ႈတီႈဢမ်ႇလူဝ်ႇလႆႈၸႂ်ႉၶၢဝ်းယၢမ်းတင်းဝၼ်းတင်းဝၼ်းၶႃႈၼေႃႈ။ ဢမ်ႇဝႃႈပီႈၼွင်ႉၶဝ်တေႁဵတ်းၵၢၼ်ဢီႈသင်ၵေႃႈယဝ်ႉ ႁဵတ်းသၢင်ႈၼႃႈၵၢၼ်ပၢႆးမၢၵ်ႈမီးဢၼ်ၼႆႉလႆႈၶႃႈဢေႃႈ။ ယဝ်ႉၵေႃႈပီႈၼွင်ႉၶဝ် ဢမ်ႇတၢပ်ႈလူဝ်ႇလႆႈမီးၸၼ်ႉထၢၼ်ႈပၢႆးပိင်ႇၺႃႇ ဢမ်ႇတၢပ်ႈလူဝ်ႇလႆႈမီးတူဝ်ထူပ်းၽၢႆႇပၢႆးၼႅတ်ႉဝိူၵ်ႉမႃႇၵႅတ်ႉတိင်ႇ ဢမ်ႇတၢပ်ႈလူဝ်ႇလႆႈမီးတူဝ်ထူပ်းၽၢႆႇပၢႆးဢီႈသင်ၶႃႈပီႈၼွင်ႉၶဝ်။ သိုင်ၸိူဝ်ႉဝႃႈ ပီႈၼွင်ႉၶဝ်မီးၸႂ်တီႈဢၼ်ဝႃႈ ၵဝ်ဢိမ်ႇဢိုဝ်ႇႁႅင်းၼႃႇ မိူဝ်ႈၸၢၼ်ႈႁႅင်းၼႃႇ ၶႂ်ႈဢွၵ်ႇပူၼ်ႉႁႅင်းၼႃႇ ဢၼ်ပဵၼ်ၽဝၸၢတ်ႈပၢၼ်ၶီႈၶႃႈလုၵ်ႈၸၢင်ႈပိူၼ်ႈၼႆႉ ၵဝ်လူဝ်ႇလႆႈၶတ်းၸႂ် ၶတ်းၸႂ်တႃႇပီႈတႃႇၼွင်ႉၵေႃႈ တႃႇပီႈၼွင်ႉၸိူဝ်ႉၶိူဝ်းႁဝ်း တႃႇလုၵ်ႈလုၵ်ႈလၢင်းလၢင်းႁဝ်းၼႆလႄႈ သေၶျႃႇၼႄႈၼွၼ်း ပီႈၼွင်ႉၶဝ် ၶဝ်ႈမႃးလဵပ်ႈႁဵၼ်းၸွမ်း ၸွႆးမႃးလႆႈၾရီးၵမ်းသိုဝ်ႈ ဢမ်ႇလႆႈပၼ်ၵႃႈႁဵၼ်းၶႃႈ။ သိုင်ၸိူဝ်ႉဝႃႈပီႈၼွင်ႉၶဝ် ၶဝ်ႈမႃးလဵပ်ႈႁဵၼ်းယဝ်ႉ ပွင်ႇၸႂ်သေ ၵဵပ်းၸွင်ႇၵႂႃႇႁဵတ်း ပေႃးဢမ်ႇၵဵပ်းၼႆ ဢွၵ်ႇၵႂႃႇၶိုၼ်းၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ယဝ်ႉၵေႃႈၶိုၼ်းၼႆ သိုင်ၸိူဝ်ႉဝႃႈၸဝ်ႈၵဝ်ႇ ႁမ်ႉၶိုၼ်းပဵၼ်ၵူၼ်းတႅၼ်းဝႃႈ ၵဝ်တႄႉၵဝ်ႁၢၼ်ႉၸႂ်ၸွမ်းၽဝၸၢတ်ႈပၢၼ်ၸဝ်ႈၵဝ်ႇ ဢမ်ႇႁၼ်ၼႆ ၶႃႈၼႆႉၵေႃႈ ပေႃးဢမ်ႇလူဝ်ႇလႆႈၶတ်းၸႂ်ၼႆတႄႉၵေႃႈ ဢမ်ႇၶဝ်ႈမႃးလဵပ်ႈႁဵၼ်းၵေႃႈ ဢမ်ႇပဵၼ်သင်ၶႃႈ။ သိုင်ၸိူဝ်ႉဝႃႈပီႈၼွင်ႉၶဝ် ၶႂ်ႈၶဝ်ႈမႃးလဵပ်ႈႁဵၼ်း ပေႃးၼႆၸိုင်ၼႆ ပီႈၼွင်ႉၶဝ် တၵ်ႉမႃးတီႈလၢႆးသုၼ်ႇတူဝ်ၶႃႈ ၾဵတ်ႉသုၼ်ႇတူဝ်ၶႃႈ လႆႈၵူႈၶၢဝ်းယၢမ်းၶႃႈၼေႃႈ တီႈဝၢင်းဝႆႉပၼ်တီႈၼႆႈၶႃႈ။ ယဝ်ႉၵေႃႈၶိုၼ်းၼႆ ယူႇတီႈၼႆႈၼႆႉၼႆ ၶႃႈၵေႃႈၶိုၼ်းတေၸၼ်ပီႈၼွင်ႉၶဝ် ႁႂ်ႈမႅၼ်ႈၸွမ်းပၵ်းပိူင်ၵုမ်ႇသေ ယဝ်ႉၸၼ်ပီႈၼွင်ႉၶဝ် ၶဝ်ႈၵႂႃႇလဵပ်ႈႁဵၼ်း ပေႃးဝႃႈပွင်ႇၸႂ်ႁေ ယဝ်ႉၶိုၼ်း ပေႃးၵဵပ်းၸွင်ႇၵႂႃႇႁဵတ်း ပေႃးဢမ်ႇပွင်ႇၸႂ်ၼႃႇ ဢွၵ်ႇၵႂႃႇၵေႃႈလႆႈၶႃႈၼေႃႈ။ ဢူဝ်ႇၶေႇၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ မႂ်ႇသုင်တင်းသဵင်ႈၶႃႈ။